မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇငၢဝ်းလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၽေးသၽႃႇဝၶႃႈ။ လူမ်းလႅင်ႉလူင် မုင်ႈၼႃႈၸူးမိူင်းၶႄႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၼႂ်းသမုတ်ႉတရႃႇၼႆႉၶႃႈၼႃႇ မၼ်းပေႃးမီးမႃး လူမ်းလႅင်ႉလူင် တႆႇၾုၼ်ႇ မၢႆထီႉ 7 ၼႂ်းပီၼႆႉ မီးၸိုဝ်ႈဝႃႈ မႅၵ်ႉၶရႃႇၼႆဢေႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈတေလႆႈဝႃႈ ႁၢဝ်ႈႁႅင်းဝႆႉယူႇ ယဝ်ႉၵေႃႈပဵၼ်လူမ်းလႅင်ႉလူင် ဢၼ်လီပၵ်းတႃပႂ်ႉတူၺ်း တၢင်းပွတ်းတွၼ်ႈဢေးသျႃး ပွတ်းဝၼ်းဢွၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လူမ်းလႅင်ႉလူင်ၼႆႉ မၼ်းတေမုင်ႈၼႃႈဝၢႆႇၼႃႈၵႂႃႇတၢင်းလႂ်ၽွင်ႈၼႆ ႁဝ်းမႃးႁပ်ႉထွမ်ႇတူၺ်းၶႃႈ။ လူမ်းလႅင်ႉလူင်ဢၼ်ၼႆႉတႄႉၵေႃႈ မီးဝႆႉယူႇတီႈသမုတ်ႉတရႃႇပႄႇသိၾိၵ်ႉ တၢင်းၾၢႆႇၸဵင်ႇၸၢၼ်းဝၼ်းဢွၵ်ႇၶွင်ၾီႇလိပ်ႉပိၼ်းၼႆၶႃႈဢေႃႈ။ မုင်ႈၼႃႈသူႇၸူး ပွတ်းၸဵင်ႇႁွင်ႇဝၼ်းတူၵ်း လူၺ်ႈတၢင်းဝႆး 23 တေႃႇထိုင် 24 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆဢေႃႈ။ ၸွမ်းၼင်ႇႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇၶွင်ထႆႇဝၢၼ်ႇ CWA လႄႈတင်း ၸပၢၼ်ႇ JMA ၶၢတ်ႈလၢမ်းဝႃႈ လူမ်းလႅင်ႉလူင်ဢၼ်ၼႆႉ တေမီးလွင်ႈတူင်ႉၼိုင် ၽၢၼ်ႇတၢင်းၾီႇလိပ်ႉပိၼ်း ၽွင်းၵၢင်ဝူင်ႈၼႃႈၼႆႉ သိုပ်ႇၼၼ်ႉၵေႃႈ တေမုင်ႈၼႃႈသူႇၸူးၼႃႈၼမ်ႉ တၢင်းပွတ်းဝၼ်းဢွၵ်ႇၶွင်ထႆႇဝၢၼ်ႇ လႄႈ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင် ၸႄႈတွၼ်ႈဢူဝ်ႇၵီႇၼႃႇဝႃႇ မိူင်းၸပၢၼ်ႇ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇထႆႇဝၢၼ်ႇ လၢတ်ႈဝႃႈ လူမ်းလႅင်ႉလူင်မႅၵ်ႉၶရႃႇၼႆႉၶႃႈ မၼ်းတေတူင်ႉတူဝ် ယဝ်ႉၵေႃႈ ၶဝ်ႈမႃးႁိမ်းၸမ် ၵူၼ်းထႆႇဝၢၼ်ႇ ၼမ်တီႈသုတ်း ၼႂ်းဝၼ်းၽတ်း လႄႈတင်းဝၼ်းသုၵ်း 25 26 လိူၼ်ထူၼ်ႈ 6 ၼႆႉ သင်ဝႃႈမၼ်းဢမ်ႇမီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ၼႆႉ ၵႂႃႇႁႂ်ႈမၢင်ပွၵ်ႈ မၼ်းၵႆႉပိၼ်ႇႁူဝ်မၼ်း လဵဝ်ႉသၢႆႉလဵဝ်ႉၶႂႃ ႁဵတ်းၸိူင်ႉၼႆလႆႈ ႁဵတ်းၼၼ်ၼႃႇၼေႃႈ။ တၢင်းၾၢႆႇလူင်ပွင်ၸိုင်ႈထႆႇဝၢၼ်ႇၼႆႉၵေႃႈ မီးလွင်ႈပၵ်းတႃပႂ်ႉတူၺ်း ယဝ်ႉၵေႃႈ မိူဝ်ႈလဵဝ်ၼႆႉ ဝူၼ်ႉထတ်းထွင်ယူႇ ပိူဝ်ႈတႃႇတေဢွၵ်ႇၶေႃႈပၼ်ၾၢင်ႉတိူၼ်ထိုင် ၵူၼ်းဝၢၼ်ႈၵူၼ်းမိူင်းမႃး ႁဵတ်းၸိူင်ႉၼႆဢေႃႈ။ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈ လႄႈ ပွတ်းဝၼ်းဢွၵ်ႇၶွင်ထႆႇဝၢၼ်ႇၼၼ်ႉၶႃႈ မၼ်းၵေႃႈတေတႄႇမီးၾူၼ်တူၵ်းၼၵ်းတူၵ်းၼမ် လႄႈ ႁွၼ်ၼမ်ႉႁႅင်း ၼႂ်းတႄႇဢဝ်ဝၼ်းၽတ်းၼႆႉၵႂႃႇ ၸိူင်ႉၼႆၶႃႈဢေႃႈ။ လိူဝ်သေထႆႇဝၢၼ်ႇယဝ်ႉ တၢင်းၾၢႆႇၶႄႇၵေႃႈ မီးလွင်ႈပၵ်းတႃပႂ်ႉတူၺ်းမိူၼ်ၵၼ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉဢၼ်ၼႆႉ မၼ်းယႂ်ႇဝႆႉၶႃႈဢေႃႈ ၼႃႇ။ ပေႃးယဝ်ႉၵေႃႈ မၼ်းမီးလွင်ႈတူင်ႉတူဝ် ၶိုၼ်ႈတၢင်းၼိူဝ် ၽၢၼ်ႇၼႃႈၼမ်ႉထႆႇဝၢၼ်ႇ ႁႅင်းလူမ်းလူင်ၼႆႉ မၼ်းၵေႃႈၸၢင်ႈမီးၽွၼ်းတုမ်ႉယွၼ်ႈ တေႃႇၾင်ႇပၢင်ႇလၢႆႇ ပွတ်းဝၼ်းဢွၵ်ႇၶွင်ၶႄႇလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းလူင်ၾူႇၸဵၼ်ႇ လႄႈတင်း ၸိူဝ်ႉၸဵင်ႇ လႄႈၸိူဝ်းၼႆႉၶႃႈ ၸၢင်ႈမီးႁွၼ်ၼမ်ႉႁႅင်းႁႃႉ ဢမ်ႇၼၼ်ၵေႃႈ ၾူၼ်တူၵ်းႁႅင်းၼႂ်းပိုၼ်ႉတီႈႁႃႉ ၸိူင်ႉၼႆ တၢင်းၾၢႆႇၶႄႇၵေႃႈ ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ် မိူၼ်ၵၼ်ယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈ မိူင်းတႆး မိူင်းထႆး မိူင်းႁူမ်ႈတုမ်ၶႃႈလူး ၸွင်ႇတေလႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈၼႃႇ။ လူမ်းလႅင်ႉလူင်ၼႆႉ ပွၵ်ႈၵမ်းၼႆႉတႄႉၵေႃႈ မၼ်းဢမ်ႇၸႂ်ႈလႆႈဝႃႈ မုင်ႈၼႃႈၸူး တၢင်းပွတ်းတွၼ်ႈၼႆႉ ၵမ်းသိုဝ်ႈၶႃႈ။ ၵူၺ်းၵႃႈဝႃႈ ဢႃႇၼႃႇဢေႃးၸႃႇႁႅင်းမၼ်းၼႆႉတႄႉၵေႃႈ မၼ်းတေၸၢင်ႈႁဵတ်းႁႂ်ႈမီးၾူၼ်တူၵ်းလၢႆၼၼ်ႉၼႃႇၼေႃႈ ၼႂ်းဝၼ်းထီႉ 24 ထိုင် 26 ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၸၢင်ႈမီးၾူၼ်တူၵ်း မၢင်တီႈၵေႃႈ ၾူၼ်ၸၢင်ႈတူၵ်းၼမ်တူၵ်းႁႅင်းလႄႈ ၸၢင်ႈပေႃးပဵၼ်မႃး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လူမ်းလႅင်ႉတႆႇၾုၼ်ႇမႅၵ်ႉၶရႃႇ မၢႆ 7 ၼႆႉ ဢွၵ်ႇပေႃႇမႃးတီႈသမုတ်ႉတရႃႇသေၵေႃႈ တိုၵ်ႉတေမုင်ႈၼႃႈသူႇၸူး တွၼ်ႈပွတ်းၼိူဝ်ၼႆၼေႃႈ။ ၶၢတ်ႈလၢမ်းဝႃႈ ႁႅင်းမၼ်းၼႆႉတႄႉၵေႃႈ တေပုင်ႈသႂ်ႇထႆႇဝၢၼ်ႇလႄႈ ပိုၼ်ႉတီႈဢူဝ်ႇၵီႇၼႃႇဝႃႇ ၼႂ်းဝူင်ႈၼႆႉၼေႃႈ မိူဝ်ႈၼႆႉဝၼ်းၸၼ်ၼေႃႈလႄႈၼေႃႈ မိူဝ်ႈၼႆႉဝၼ်းၸၼ်ၼေႃႈ ဝၼ်းထီႉ 25 ထိုင် 26 ၼႆႉၼႆဢေႃႈ။ တွၼ်ႈတႃႇၽူႈလႂ်ၽႂ် တီႈမီးၽႅၼ်ၵၢၼ်တေၵႂႃႇထႆႇဝၢၼ်ႇ ၵႂႃႇမိူင်းၶႄႇပွတ်းတွၼ်ႈတႂ်ႈ ဢမ်ႇၼၼ် ၵႂႃႇတီႈၸပၢၼ်ႇ ၼႂ်းဝူင်ႈၼႆႉၼႆၵေႃႈ ႁႂ်ႈတူၺ်းသၢႆငၢႆငဝ်းလၢႆး လွင်ႈၽေးသၽႃႇဝၽွင်ႈ ႁဵတ်းၸိူင်ႉၼႆၼေႃႈ။ တွၼ်ႈတႃႇၵူၼ်းတီႈဢၼ်ယူႇဝႆႉတီႈမိူင်းထႆး မိူင်းတႆး မိူင်းႁူမ်ႈတုမ်တႄႉၵေႃႈ ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်း ၾူၼ်တူၵ်းၼၵ်းတူၵ်းၼမ် ၼႂ်းၶၢဝ်းၶိဝ်းၼႆႉ ယွၼ်ႉပိူဝ်ႈမၼ်းမီးလူမ်းလႅင်ႉလူင်လုၵ်ႈၼႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ The Japan News ယဝ်ႉၵေႃႈ Taipei Times တၢင်ႇဝႆႉၼႆၶႃႈ။ မိူဝ်ႈဝႃႈႁဝ်းၶႃႈတေဢွၵ်ႇၶၢဝ်းတၢင်းၵႂႃႇတီႈလႂ် ၵၢၼ်တီႈႁဝ်းၶႃႈတူၺ်း သၢႆငၢႆငဝ်းလၢႆး ၾိင်ႈၾႃႉရႃႇသီႇ လႄႈၸိူဝ်းၼႆႉၵေႃႈ လမ်ႇလွင်ႈမိူၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးလိူၼ်ထီႉ 1 ၼႆႉၶႃႈၼေႃႈ ၶႃႈႁဝ်းၼႆႉၵေႃႈ ၵႂႃႇတီႈထႆႇဝၢၼ်ႇၶႃႈၼႃႇ ၵႂႃႇၺႃးၾူၼ်ၶႃႈ ၵူႈၵေႃႉ တင်း 3 ဝၼ်းၶႃႈၼႃႇ။ ၵႂႃႇတင်း 3 ဝၼ်းၼႆႉၵေႃႈ တင်းၺႃးၾူၼ်ၶႃႈ။ ၵႂႃႇတႂ်ႈမိူဝ်းၼိူဝ် ၵႂႃႇလႄႇ ၵႂႃႇဢႅဝ်ႇ ၵႂႃႇ မၼ်းဢမ်ႇပေႃးလီၵျေႃႇ မၼ်းတေလႆႈဝႃႈၸိူင်ႉႁိုဝ် မၼ်းဢမ်ႇပေႃးမီးလွင်ႈငၢႆႈလူမ်ၼၼ်ႉၶႃႈၼေႃႈ။ ယၢမ်းၾူၼ် ၵႂႃႇလႂ်ၵေႃႈယၢမ်းၾူၼ် ထၢႆႇႁၢင်ႈၵေႃႈ ဢမ်ႇပေႃးၸၢင်ႈထၢႆႇလီလီ ႁဵတ်းၸိူင်ႉၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်တၢင်းႁူႉတၢင်းႁၼ်ထႅင်ႈ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈတေဢွၵ်ႇၶၢဝ်းတၢင်းၼႆ ၵၢၼ်တီႈႁဝ်းၶႃႈတူၺ်းသႂ်ႇငဝ်းလၢႆးၾိင်ႈၾႃႉရႃႇသီႇလႄႈ ၸိူင်ႉၼႆၵေႃႈ လမ်ႇလွင်ႈမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၼႆၶႃႈၼႃႇ ၶႅပ်းႁၢင်ႈမၼ်းၵေႃႈပဵၼ်ၸိူင်ႉၼႆဝႃႈ မၼ်းမုင်ႈၼႃႈၸူး ႁဵတ်းၸိူင်ႉၼႆၶႃႈၼႄႇ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတေပဵၼ်ႁိုဝ်ၼႆ ႁဝ်းၶႃႈၼႆႉ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းဢၼ်ၼႆႉၵေႃႈ မႃးႁႅင်းမိူၼ်ၵၼ်ၶႃႈၼေႃႈ တီႈမိူင်းဢင်းၵိတ်ႉၼႆႉဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈတူင်ႉၼိုင်ၾၢႆႇၵၢၼ်မိူင်း ပွၵ်ႈၵမ်းယႂ်ႇၶွင်ဢင်းၵိတ်ႉၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သိူဝ်ႇၶလႅၵ်ႉ သတႃႇမိူဝ်ႇ ၸွမ်ၽွင်းလူင်မိူင်းဢင်းၵိတ်ႉၶႃႈ ယူႇဝႆႉၼႂ်းငဝ်းလၢႆးဢၼ်ထုၵ်ႇၺႃးမိပ်ႇဢီး ၼင်ႇႁၢဝ်ႈႁႅင်း ပေႃးယဝ်ႉၵေႃႈ လဵပ်ႈတေပိုၼ်ၽၢဝ်ႇ ထွၼ်တူဝ်ဢွၵ်ႇတၼ်းႁဵင်း ၼႂ်းဝၼ်းၸၼ် မိူဝ်ႈၼႆႉၼေႃႈ ဝၼ်းထီႉ 22 ၼႆႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်ၸိူင်ႉၼႆလႃႇၼႆ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၸွမ်းၼင်ႇၵၢၼ်ၵဵပ်းႁွမ်တွမ်ၸူႉၶေႃႈမုၼ်းႁေ လႆႈႁူပ်ႉထူပ်းႁၼ်ဝႃႈ မီး သေႃးသေႃး ၽူႈတႅၼ်းပႃႇတီႇႁႅင်းၵၢၼ် ပႃႇတီႇလူင်ပွင်ၸိုင်ႈၼႆႉၶႃႈၼႃႇ ၼမ်လိူဝ်သေ 100 ၵေႃႉ ဢမ်ႇၼၼ်ၵေႃႈ သွၼ်ႇပဵၼ် ၼိုင်ႈၼႂ်းသီႇၶွင် ၽူႈတႅၼ်းပႃႇတီႇတင်းမူတ်းၼႆႉၶႃႈ ဢွၵ်ႇမႃးတုၵ်းယွၼ်း ႁႂ်ႈမၼ်းၸၢႆးၼႆႉၶႃႈ ထွၼ်တူဝ်ဢွၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈပဵၼ်မႃးၸိူင်ႉၼႆလႃႇၼႆၶႃႈၼေႃႈ။ မၼ်းၸၢႆးၼႆႉ တေလႆႈဝႃႈ ဢွင်ႇပေႉပၢင်လိူၵ်ႈတင်ႈ မိူဝ်ႈၽွင်းပီ 2567 တီႈပူၼ်ႉမႃးၶႃႈၼေႃႈ ၽၢၼ်ႇပူၼ်ႉၵႂႃႇမွၵ်ႈ 2 ပီ ၵႃႈၼၼ်ႉၵူၺ်းၼႆၶႃႈ။ ဢဝ်ၵူၺ်းၵႃႈဝႃႈ ၶၼႅၼ်းမၢတ်ႈ ဢၼ်ၵူၼ်းတင်းၼမ်သုင်ၵျိူၵ်ႈၸိူဝ်းၼႆႉႁႃႉ မၼ်းၵိုင်ႉၵၢင်ႉႁေၵေႃႈ လူင်းယွမ်းၵႂႃႇ လူတ်းယွမ်းၵႂႃႇ ၼင်ႇလီတူၵ်းဢူၵ်းတူၵ်းၸႂ်ၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ထတ်းသၢင် လႄႈ ပၼ်တၢင်းၶႆႈၸႂ် ပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ ဝႃႈမၼ်းၸၢႆးၼႆႉ လွင်ႈပူၵ်းပွင်ပၢႆးမၢၵ်ႈမီး ဝႃႈသင်ဝႃႈၸိူင်ႉၼႆ မၼ်းဢွင်ႇမၢၼ်ၼၼ်ႉၶႃႈၼႃႇၼေႃႈ မၼ်းပဵၼ်ၵၢၼ် ယဝ်ႉၵေႃႈ ဢမ်ႇၸၢင်ႈၵႄႈလိတ်ႈလႆႈ လွင်ႈၶွင်ႉၶမ် ၵႃႈၵုၼ်ႇၵႃႉတၢင်းၶၢႆၼႆႉ မၼ်းၵႃႈၶိုၼ်ႈ ပႃးၸဵမ်လွင်ႈလၢတ်ႈၵႂႃႇလၢတ်ႈမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ထိုင်တီႈႁဵတ်းႁႂ်ႈၵူၼ်းဢၼ်မီးသုၼ်ႇလိူၵ်ႈတင်ႈၶဝ်ၼၼ်ႉ ႁၼ်ထိုင်ဝႃႈ ဢမ်ႇၸၢင်ႈႁဵတ်းလႆႈၸွမ်းၼင်ႇၶေႃႈၵႂၢမ်းမၼ်ႈၵႅၼ်ႇ ဢၼ်ပၼ်ဝႆႉလႆႈ ဢၼ်ပၼ်ဝႆႉ မိူဝ်ႈၽွင်းႁႃသဵင်ၸိူဝ်းၼၼ်ႉ ႁဵတ်းၼႆဢေႃႈ။ လိူဝ်သေၼၼ်ႉၼႆၵေႃႈ ထုၵ်ႇၺႃးတၢင်းၾၢႆႇ ဢၼ်တီႈပိူၼ်ႈဢွၵ်ႇမႃးတူင်ႉၼိုင် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ပိူၼ်ႈၵေႃႈႁၼ်ထိုင်ဝႃႈ မီးလွင်ႈဢမ်ႇဢွင်ႇမၢၼ် လွင်ႈၸတ်းၵၢၼ် လွင်ႈၵူၼ်းၶဝ်ႈမိူင်း ၵူၼ်းပၢႆႈၽေး ပႃးၸဵမ်ႁႅင်းထၢတ်ႈ လႆႈၸိူဝ်းၼႆႉၶႃႈ။ သေၵေႃႈ လႆႈပေႃႇသီႇမီးမႃးထႅင်ႈ လွင်ႈဢမ်ႇပဵင်းပေႃးႁၢၼ်ႉၸႂ် ၼင်ႇႁၢဝ်ႈႁႅင်း လွင်ႈတီႈဢၼ်မၼ်းၸၢႆးၼႆႉ တင်း ပီႇတိူဝ်ႇ မႅၼ်ႇတႄႇသၼ်ႇ ၼႆၶႃႈ။ ဢၼ်ၼႆႉ ၵူၼ်းၵေႃႉၼႆႉသမ်ႉၼႆႉ မီးပိုၼ်းဢၼ်ၵဵဝ်ႇၶွင်ႈတင်း ၵျႅပ်ႉၾရီႇ ဢႅပ်ႉသတဵၼ်ႇ ၼႆၼေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၵႃႇမ ဢၼ်ၸိူဝ်းၼႆႉၼႆၶႃႈၼႃႇ။ မၼ်းမီးလွင်ႈၵဵဝ်ႇလွင်ႈ ၸွမ်းၸိူဝ်းၼႆႉ ႁဵတ်းၼႆႁေၵေႃႈ ထၢမ်တင်းၵူၼ်းၵေႃႉၼႆႉၼႆႉၵေႃႈ ႁဵတ်းၽူႈတႅၼ်းဢင်းၵိတ်ႉ တီႈမိူင်းဢမေႇရိၵႃႇ ပဵၼ်သမ်ႉဝႃႈ ဝၢႆးလင်မႃးၼႆႉၵေႃႈ ၶိုၼ်းပူတ်းဢွၵ်ႇပႅတ်ႈဝႃႈ ၵူၼ်းၵေႃႉၼၼ်ႉ။ ၵူၺ်းၵႃႈဝႃႈ လွင်ႈတၢင်းယုမ်ႇယမ်ၶွင်ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ မၼ်းလႆႈၵွႆၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်တေသိုပ်ႇပဵၼ်ၵႂႃႇ မိူဝ်းၼႃႈၼႆႉ ႁႂ်ႈပဵၼ်ႁိုဝ်ၼႆ သိုဝ်ႇယႂ်ႇယႂ်ႇၶႃႈၼေႃႈ မိူၼ်ၸိူင်ႉၼင်ႇ Financial Times ၶဝ်ၼႆႉၵေႃႈ ပိုၼ်ၽၢဝ်ႇဝႃႈ မၼ်းၸၢႆးၼႆႉ ၸႂ်ႉၶၢဝ်းယၢမ်းဝၼ်းလိုဝ်ႈၼႆႉၼေႃႈ ယူႇၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်းလႄႈ ၵူၼ်းၸမ်ၸႂ် ၵူၼ်းႁဵတ်းၵၢၼ်ၸွမ်းၵၼ်တီႈႁိူၼ်းလိုဝ်ႈ လႄႈ ၵူၼ်းႁိမ်းႁွမ်းႁိမ်းၸမ်ၼႆႉၵေႃႈ ၶႃႈလၢမ်းဝႃႈ လႅပ်ႈတေပိုၼ်ၽၢဝ်ႇ လွင်ႈထွၼ်တူဝ်ဝႃႈသင်ဝႃႈ ၼႂ်းဝၼ်းၸၼ်ၼႆႉၼႆ ဢဝ်ပိူဝ်ႈတႃႇငိူင်ႉလွင်ႈတီႈဢၼ် ထုၵ်ႇၺႃးၶွမ်ႈၶတ်းၼင်ႇႁၢဝ်ႈႁႅင်း ၼႂ်းပၢင်ၵုမ်သၽႃးဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ပဵၼ်သမ်ႉဝႃႈ ၵူၼ်းႁိမ်းတူဝ်လႄႈ ၶၢဝ်ႇငၢဝ်းဢွၵ်ႇမႃး တင်းၼမ်တင်းလၢႆဝႃႈ ဢူဝ်ႈ မၼ်းၸၢႆးၼႆႉ လႅပ်ႈတေဢမ်ႇလွတ်ႈယဝ်ႉ လႄႈ ၵႃႈတေလႆႈယွမ်းထွႆယဝ်ႉၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးတူၺ်းၾၢႆႇတၢင်းမၼ်းၸၢႆးတႄႉ ၾၢႆႇဝူင်းတၢင်းၼႂ်းလူင်ပွင်ၸိုင်ႈတႄႉၵေႃႈ ယင်းဢွၵ်ႇမႃး လၢတ်ႈယူႇၼၼ်ႉၼႃႇၼေႃႈ ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ယူႇတီႈမၼ်းၸၢႆးၼႆႉၵေႃႈ ယင်းတိုၵ်ႉမီးလွင်ႈၶတ်းၸႂ်ၵူဝ်လၢႆးတၢင်းႁဵတ်းၼႆၼေႃႈ။ ပေႃးယဝ်ႉၵေႃႈ ၽွမ်ႉတီႈတေသိုပ်ႇတေႃႇသူႈၵႂႃႇ သင်ဝႃႈ မီးလွင်ႈၶႅင်ႇၵၼ် ဝႃႈသင်ဝႃႈ ၶႅင်ႇၵၼ်ဢဝ်တီႈၼင်ႈၽူႈၼမ်း ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႆႉတႄႉၵေႃႈ ႁဝ်းလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ ဝႃႈမၼ်းတေပဵၼ်ႁိုဝ်ပဵၼ်ႁႃမႃးတႄႉတႄႉ တေထွၼ်တူဝ်ဢွၵ်ႇႁႃႉ ဢမ်ႇၼၼ်ၵေႃႈ တေသိုပ်ႇၵႂႃႇႁႃႉ။ မိူဝ်ႈလဵဝ်တႄႉ မီးၶၢဝ်ႇငၢဝ်းဝွင်ႈဝႅင်ႈဢွၵ်ႇမႃးဝႃႈ လႅပ်ႈတေထွၼ်တူဝ်ဢွၵ်ႇယဝ်ႉၼႆဢေႃႈ။ သင်ဝႃႈမၼ်းၸၢႆးထွၼ်တူဝ်ဢွၵ်ႇတႄႉတႄႉ ပေႃးဝႃႈၼႆတႄႉၵေႃႈ တေႁဵတ်းႁႂ်ႈမၼ်းၸၢႆးၼႆႉ ယိၼ်းပဵၼ်ၸွမ်ၽွင်းလူင်မိူင်းဢင်းၵိတ်ႉ ၵေႃႉထီႉႁူၵ်း တီႈဢၼ်လႆႈယၢၼ်ဢွၵ်ႇတၼ်းႁႅင်း ၼႂ်းႁွပ်ႈ 10 ပီ တီႈပူၼ်ႉမႃး ၼႆဢေႃႈ။ ၼႆႉၵေႃႈ မၼ်းၵေႃႈၼႄႁႂ်ႈႁၼ်ထိုင်သၢႆငၢႆငဝ်းလၢႆး လွင်ႈၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းဢင်းၵိတ်ႉၵေႃႈ မၼ်းၵေႃႈမီးလွင်ႈ ပေႃးၶႂ်ႈၼိမ်ၵႃႈႁိုဝ် ၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်သိုဝ်ႇၶၢဝ်ႇ CNN တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းတီႈမိူင်းဢင်းၵိတ်ႉ ဝူင်ႈဝၢင်းၼႆႉၵေႃႈ ၵႆႉၵႆႉလႆႈႁၼ်ပိၼ်ႇၽူႈၼမ်းၶႃႈၼေႃႈ။ ဢေႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ။